မႂ်ႇသုင်ၶႃႈ။ ဝၼ်းၼႆႉၶဝ်မႃးမီးဝႆႉတီႈသူၼ်လမ်းယႆး ၸႂ်ႈ ชื่ออะไรนะ เมลเบิร์นเนี่ย สแกนจ่ายเป็นช่อง 3 นะครับ สแกนจ่ายช่อง 3 ၵႃႇတဵၼ်ႇၼႆဝႃႈၼေႃႈ။ ၶဝ်မႃးယူႇဝႆႉၼႂ်းသူၼ်လမ်းယႆး บุฟเฟ่ต์ลำไย ၶႃႈ။ တႃႇၶဝ်မႃးၼိုင်ႈၵေႃႉ 120 ၶႃႈၼႃႈ။ โอ้โห เหมือนลูกแมวอะ ဢၼ်ၼႆႉ တေမီး 8 မူင်း 8 မူင်း 40 8 မူင်း 50 ၼႃႇ ၵူႈၵေႃႉ။ တမ်ႇပႆႇ 9 မူင်းၼႆႉ ၵူၼ်းတဵမ်ၵႂႃႇ။ ဢူဝ်ႈ ဢၼ်ၼၼ်ႉတေပဵၼ်ၸုမ်းမၢၵ်ႇပၵ်ႉ မၢၵ်ႇပၵ်ႉဢူၺ်ယႂ်ႇဝႆႉၼႃႇ။ ဝၢဝ်း ဢၼ်ၼႆႉပဵၼ်မၢၵ်ႇပၵ်ႉၼႃႇ မၢၵ်ႇပၵ်ႉတႄႉၼႃႇ ဢူၺ်ယႂ်ႇၼႃႇ။ ဢၼ်ၼၼ်ႉတေပဵၼ် ၶဝ်ႈၶႄႇႁႅင်ႈ ဢဝ်ၶဝ်ႈႁၢႆပႆၼႆလႃႇ။ ပေႃးၶဝ်ႈမႃးၼႆ ၶဝ်တေပမ်းသၵႅၼ်ႇၼႃႇ။ မိူဝ်ႈၵႆႈၶဝ်သိုဝ်ႉ တေလႆႈဢၼ်ၼႆႉဝႆႉ ဢၼ်ၼႆႉမႃးၼႆ ၵူႈၵေႃႉ ယဝ်ႉၵေႃႈ မႃးႁွႆႈဝႆႉတီႈမိုဝ်းႁႄႉ ပေႃးၶဝ်တေၶဝ်ႈမႃး ၶဝ်ၵေႃႈတေသၵႅၼ်ႇ။ မၢၵ်ႇပၵ်ႉ မၢၵ်ႇပၵ်ႉၼႆႉ ဢူၺ်ယႂ်ႇဝႆႉၼႃႇၼႆႉ။ ဢူဝ်ႈ ၵမ်းၼႆႉၵႂႃႇၸိမ်း ၵႂႃႇၸိမ်း ၵႂႃႇၸိမ်း။ ဢၼ်ၼႆႉ လမ်းယႆး သူၼ်လမ်းယႆးၼႆႉ ၵႂႃႇၸိမ်း။ ဢၢဝ်ႈ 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 ၼႆႉ လူတွင်ႈမႃးထၢႆႇဢၼ်ၼႆႉလူ။ ยกไม่ขึ้นหรอก ၼႆႉ တူၺ်းလူး တူၺ်းၵေႃႉၼႆႉလူး တေယုၵ်ႉမၢၵ်ႇပၵ်ႉၵႂႃႇၼၼ်ႉ။ แป๊บนึง ถ่ายรูปให้เขาก่อน ฮะ มันเต้าเลี้ยงจริง มันเต้าจริงนะ เอา หันหน้ามา อย่าไปหายก พอแล้ว ဢူဝ်ႇၶေႇ ဢၼ်ၼၼ်ႉ တေၵႂႃႇၸိမ်း ၶဝ်ၵႂႃႇၸိမ်းမၢၵ်ႇလမ်းယႆး။ กินได้เลยนะ เอาได้เลย ประธานเขาเป็นเจ้า เอาได้เลย กินเลย တႄႇဝႃႈ တႄႉတႄႉၼႆႉ ၵိၼ်လႆႈၼမ်ၼေႃႈ။ ใช่ มันเป็นบุฟเฟ่ต์ บุฟเฟ่ต์ၼႆႉ หยิบกินได้เลย ပႆမႃးလႄႈ ၼႂ်းသူၼ်ၼႆႉၵေႃႈ တေမီးလမ်းယႆး ႁႂ်ႈယိပ်းၵိၼ်ၶႃႈၼႃႈ။ ชิมเม็ดหนึ่ง ၶဝ်ႈသူပ်း ส้มปอก แล้วก็ใส่ส้ม เป็นอย่างเงี้ย ဢၼ်ၼႆႉ သူတ်းသူတ်း တီႈတူၼ်ႈၶဝ်ၼႃႈ။ จะเป็นตัวทำดิ ၵေႃႈမႃးႁႂ်ႈလဵၵ်ႉ ၶဝ်ၵေႃႈလႄႇၼႂ်းသူၼ်ၼေႃႈ။ ပိုတ်ႇလႆႈယင်း ပွၵ်ႇလႆႈယင်း ပႆ။ ผมเริ่มรู้อะไรแล้ว မၢၵ်ႇပၵ်ႉ ก่อนไม่เห็นมีลูกเลย ယဝ်ႉၵေႃႈ တေမီးတီႈလၢင်ႉမိုဝ်းပၼ်ၼႆႉၼႃႇ။ သူၼ်လမ်းယႆးလႄႈ။ นี่ ดูลูกนี้ดิ แสงเดือน ตัวใหญ่มากเลยอะ ว่ามาใหญ่กว่าฟักทองอีก แขนใหญ่กว่าฟักทองอีก ไม่ต้องพูดหน้าเลย มายืนคนละฝั่ง ตรงนั้นน่ะ โอ้โห ตรงกว่า เฮ้ย ทำหน้าแบบ อันนี้มากเลย เอาไหม ဢူၺ်း ၼႆႉ ฉันถ่ายเหรอ บางกล้องเห็นหมอกลาง ဝၢဝ်း ဝၢဝ်း ဢေႃႈ ဢၼ်ၼၼ်ႉတေပဵၼ်သူၼ်သတ်းလဵင်ႉၵႆႇၼႆႉၼႃႇ ၼႂ်းသူၼ်ၼႆႉ တေလႆႈၵေႃႈတေပဵၼ်သူၼ် ၼပ်ႉထိုင်လႆႈဢႃႈ။ ပဵၼ်သူၼ်လမ်းယႆး တင်းသူၼ် ၶဝ်ၵေႃႈ ဢဝ်ၶိုၼ်ႈမႃးၶတ်းလိူၵ်ႈၵၼ်လႄႈၵၼ် ၸွမ်းၸိူဝ်းႁိမ်းသူၼ်ၼႆႉ ၶဝ်ၵေႃႈတေလဵင်ႉၵႆႇ ႁႄႉ ၸွမ်းၸိူဝ်းတူၼ်ႈလမ်းယႆးၸိူဝ်းၼႆႉ ၶဝ်ၵေႃႈတေႁဵတ်း ပုၵ်ႇၽၵ်း ဢူဝ်ႈ ၼၼ်ႉႁၢၼ်ႇႁူ ၼႆႉ ၸိူဝ်းၼႆႉၵေႃႈတေပဵၼ်ၶွၵ်ႈၵႆႇၼႃႇ ၵေႃႈ ၶွၵ်ႈၵႆႇၵေႃႈတေပဵၼ် တေမီးၶွင်ဢႃႈ ႁႄႉ ၶဝ်ၵေႃႈတေလဵင်ႉၼမ်ႉ ၸွမ်းၸိူဝ်းႁိမ်း တူၼ်ႈလမ်းယႆးၼႆႉ ဢၼ်ၼၼ်ႉၵေႃႈတေပဵၼ်ၸုမ်းတွၵ်ႇမႆႉ လႄႈၵေႃႈ ဢၼ်ၼၼ်ႉတေပဵၼ်ၵႆႇ ဢၼ်ၼၼ်ႉၼႃႇ မီးပဵတ်းႁေ မီးႁၢၼ်ႇႁေ ႁၢၼ်ႇယူႇတၢင်းပုၼ်ႉၼႆႉၼႃႇ ဢူၺ်း တႄႇဝႃႈ သူၼ်ၶဝ်ၼႆႉ ၵႂၢင်ႈမၢၵ်ႈလူၺ်ႈၼႃႇ မီးၵီႇလၢႆႉၵေႃႈ မႆႈႁူႉ ၼႃႈၸႃႇယိူဝ်ႉဢႃႈ မီးၵရၢႆႇလူၺ်ႈဢႃႈ ရူတ်ႉၼႆ ทำไมอ่ะ อ๋อ ต่างคนต่างไปอ่ะ ဢၼ်ၼၼ်ႉ တေၶဝ်ႈၵႂႃႇတူၺ်းထႅင်ႈတၢင်းၼႂ်းၼေႃႈ ဝႃႈမီးဢီႈသင်ထႅင်ႈ တႄႇဝႃႈ သူၼ်ၼႆႉၵေႃႈ ပဵၼ်သူၼ်လမ်းယႆးဢဝ်လႄႈ လႄႈၵေႃႈ ၸုမ်းၼၼ်ႉ တေပဵၼ်ၸုမ်းၵရၢႆႇၶႃႈၼႃႇ တေမီးၶွၵ်ႈၵရၢႆႇၼႆႉ ဢဝ်ၵေႃႈတေႁဵတ်းၶွၵ်ႈယၢဝ်းၵႂႃႇၸိူင်ႉၼႆ ၵူၼ်းၶိုၼ်ႈၼႆႉ ၵူႈၵေႃႉ ทำไมมันไม่วิ่งมานะ လႄႈ တၢင်းၼႂ်းၼႆႉ တေမီး ဢေႃႈ မီးႁႂ်ႈဢႃႁၢၼ်ႁႃႉၼႃႇ မီးႁႂ်ႈဢႃႁၢၼ်ၵရၢႆႇ တႄႇဝႃႈ ပေႃးႁဝ်းယၢၵ်ႇႁႂ်ႈဢႃႁၢၼ်ၵရၢႆႇ ႁဝ်းတွင်ႈသိုဝ်ႉဢဝ်ၼႃႇ ပႆသိုဝ်ႉဢႃႁၢၼ်မႃး ပႆဢဝ်ငိုၼ်းမႃး ၼႆႉၵေႃႈ သိုဝ်ႉဢႃႁၢၼ်ပႆ อะไรนะ เขาบอกว่าให้ได้ทั้งหมดยกเว้นหญ้า ให้ได้หมดยกเว้นหญ้า เนี่ย ไป เป็นอะไรเอ่ย เออ มีใบเตย นี่ นี่ มาแล้ว มีใบเตย มาแล้ว เห็ดก็แครอท อันนี้อะไรอ่ะ แครอทแห้ง มัน นี่ อันนี้จะเป็นคอกนะ เห็นไหม ให้เขาวิ่งออกมาอะไรอ่ะ กูก็ แปลว่าเขาปันให้กันในนะ เขาบอกว่าห้ามเอาหญ้า นี่ กระต่ายมันยกแขน แต่ว่าเราจะไปในคอก ถ่ายได้เลย เขาถ่ายไว้ค่ะ ถ่ายไว้ละ ၵႅင်ႈဢမ်ႇႁၼ်ၵရၢႆႇ တေႃႈလဵဝ်ၵႅင်ႈ ไม่ค่อยชอบกินอ่ะ ไม่ชอบกินแครอทเลยอ่ะ เออ มันอิ่มแล้วโย มันน่าจะอิ่มอ่ะ แล้วทำไมใบนี่เขาไม่กินเลย ตะกี้เขากินนะค่ะ ถึงกลับมาคาบกับมือเลย เต่า เต่า แย่งเลย นี่เดินมาทางนี้ก็ได้ มันอยากกินมือเขาอ่ะ ให้ไหม จะให้ตรงนี้ไหม โอเค ได้ ว้าว ၶဝ်ႈမႃးတၢင်းၼႂ်း တေပဵၼ်သူၼ်တွၵ်ႇမႆႉၼႆၼႆႉ ၵေႃႈ ၼႆႉ ၸိူဝ်းၼႆႉၵေႃႈ တေပဵၼ်သူၼ်မွၵ်ႇၼႃႇ ၵူႈၵေႃႉ။ ဢဝ် မႄႈ ၸႂ်ႉပႅပ်ႇၶွပ်ႇဢဝ်ယဝ်ႉလႃႈ။ တႄႉ တၢင်းၼႂ်းၼႆႉၵေႃႈ တေမီးလၢၼ်ႉၵူၺ်ႇတဵဝ် လၢၼ်ႉၵႃႇၾႄႇ ၸိူဝ်းၼႆႉၵေႃႈမီးၶႃႈၼႃႇ။ ၵေႃႈ တွင်ႈၼႆၶဝ် ၸိူဝ်းၼႆႉၵေႃႈ မႃးၵိၼ်တၢင်းၼႂ်းၵေႃႈလႆႈ။ တႄႇဝႃႈ လမ်းယႆးတႄႉ ပိတ်းၵိၼ်ၵႃႈတူၼ်ႈ ဢမ်ႇလႆႈၼေႃႈ။ ၶဝ်တေဝႆႉလမ်းယႆး ဝႆႉပဵၼ်ၸုတ်ႉပဵၼ်ၸုတ်ႉၼႃႇ။ ႁႂ်ႈပေႃးၶႂ်ႈၵိၼ်ၵေႃႈ ၶိုဝ်းယိပ်းၵိၼ်လႆႈ လမ်းယႆးဢႃႈ။ ၵေႃႈၼႆႉ ႁဝ်းတေၵႂႃႇႁႃထၢႆႇႁုပ်ႈတၢင်းၼႂ်းဢႃႈ။ ဢူဝ်း ၵူၼ်းၵိုၼ်းၼႆႉ ၵူႈၵေႃႉ ၵူၼ်းၼမ် ၵူၼ်းၼမ်။ ไปไหนละ สวยมาก ၶဝ်တေဢႅမ်ႇလႅဝ်းၵၼ်ၼႃႇ။ ဢႅမ်ႇထႃႈၼေႃႈ။ ဢႅမ်ႇလႅဝ်း ၸုင်မိုဝ်းၵၼ် ဢႅမ်ႇလႅဝ်းဢႃႈ။ คนเต็มทุกร้านเลย โอ้ คนเต็มทุกล็อกเลยอะ ၼႆႉ လွၵ်းၵၼ်ၼႆႉ ၵူၵေႃႈႁႃလွၵ်းႁႂ်ႈထၢႆႇႁုပ်ႈၵွၼ်ႇၼႃႇ။ ၵမ်းၼႆႉၼႃႇ ၵူၵေႃႈယွၼ်းထၢႆႇႁုပ်ႈၵွၼ်ႇ။ ได้เป็นเขาอยู่ อย่าเข้าไปลึกนะเธอ ဢႃႈ ႁူဝ်ဝူင်ႈ ပေႃးလႃႈ။ ၼႆႉၶႃႈ တေထၢႆႇ ဢၼ်ၼႆႉၵေႃႈ ထၢႆႇႁုပ်ႈဢႃႈ။ ว้าว น่ากินจังเลย ဢၼ်ၼႆႉၵေႃႈ ပႆဢွၵ်ႇမႃးၶိုၼ်းယဝ်ႉၼႃႇ ၵူၵေႃႉ လႄႇဢမ်ႇတၼ်းၸွတ်ႇ ၵူၼ်းၼမ်ၼႃႇ။ ႁႃး ဢၼ်လႂ်ၼႃႇ။ ၵူၼ်းၶိုၼ်ႈၼေႃႈ။ ဢေႃႈ ႁႃႉ ဢေႃႈ ဢၼ်ၼႆႉႁဝ်းၵေႃႈ တေဝႄႉဢဝ်လမ်းယႆး ၸိူဝ်းလႆႈၵိၼ်ဢူၺ်ႇမႃးၼႆႉ ၵူႈပႄႉလမ်းယႆး ၵေႃႈလႆႈၼႃႇ ႁႂ်ႈလွင်ႈယိုၼ်ႈမိုဝ်းၶႃႈ ပႆၵွၼ်ႇ မႃးလႄႈ ဢဝ်မႃးၼႆႉ ผมให้ออกไปข้างนอกนะ ဢဝ်မႃး ဢူဝ်ႈ ယိပ်းမႃး။ ไก่เหรอ นั่นไก่ ร้อนไหมเนี่ย รอแป๊บนึง รอเขาอยู่ โอ้ เนี่ย คุ้มไหม 120 ได้ไปถ่ายรูปไง ในสวนไง กินลำไย ตอนเข้ามากินไปลูกนึงแล้ว ถ้าแค่เอามือยื่นเข้าไป มีคนมาถ่ายให้เรา แต่ว่าซุ้มข้างในที่นั่งเล่นก็มีนะ แต่เราไม่มีเวลาแล้ว เขาก็เตะย้อนกว่า อันนี้ก็เตะกว่าแทงตีสะพานมอญเนี่ยค่ะนะ คือก็ อันนี้ก็ออกมาคืนนะ